မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ပဵၼ်ဝၼ်းႁႅင်းငၢၼ်းၶႃႈၼေႃႈ။ ဝၼ်းႁႅင်းၵၢၼ် ဝၼ်းၵူၼ်းႁႅင်းၵၢၼ် ၵူၼ်းႁဵတ်းၵၢၼ်ၼၼ်ႉၼႃႇၼေႃႈ မေႇတေး။ ယွၼ်းတူင်ႉတၵ်ႉထိုင် ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ဢၼ်ပဵၼ်ႁႅင်းငၢၼ်း ၸိူဝ်ႉၸၢတ်ႈႁဝ်းၶႃႈတင်းသဵင်ႈၶႃႈၼႃႇ။ မိူဝ်ႈၸဝ်ႉၼႆႉ ၶႃႈဢမ်ႇတၼ်းလႆႈလူင်းၶၢဝ်ႇၶႃႈၼႃႇ။ မိူဝ်ႈလဵဝ် တေမႃးလူပၼ်ၶႃႈၼႃႇ။ ၶၢဝ်ႇၶိုတ်းတၼ်း မီးယၢင်ႇလၢႆလၢႆၼႃႇ။ မိူဝ်ႈဝႃးသိုပ်ႇ ၶေႃယွၼ်းသိုပ်ႇၶၢဝ်ႇမိူဝ်ႈဝႃးၶႃႈၼႃႇ။ မိူဝ်ႈဝႃးယဝ်ႉၵႂႃႇတီႈ ၶိူဝ်းတီႈသီႇပေႃႉၶႃႈၼႃႇ။ ၶဵင်ႈၶႅင်တေႃႇၵၼ်ဝႆႉၼႆၶႃႈၼေႃႈ။ ယဝ်ႉၵႂႃႇတီႈၶဵင်ႈၶႅင်ၵၼ် ၽိူဝ်ႇၼႂ်ၼႆႉ ႁၢမ်ႈဢွၵ်ႇမႃးထႅင်ႈ ၼႂ်ၼႆႉ ဢမ်ႇၸႂ်ႈၶႃႈၼႃႇ။ မိူဝ်ႈၵႆႈၼႆႉၵူၺ်း ၶႃႈၵေႃႈပႂ်ႉတူၺ်းၶၢဝ်ႇၼႆႉလႄႈ ၶႃႈၵွႆႈမႃးဢၢၼ်ႇတိၵ်းလဵဝ်ၼၼ်ႉၼႃႇၼေႃႈ။ ၶၢဝ်ႇဢွၵ်ႇမႃးၶိုၼ်းဝႃႈ တီႈထုင်ႉၼမ်ႉမႃႉၼႆႉ ၵူဝ်းၵၢင်ႉၶဝ် ပူတ်းလူင်းၸွမ်ပိဝ်ၶႃႈယဝ်ႉၼႆၶႃႈၼႃႇ။ ၶဝ်မႃးယူႇဝႆႉႁေတႃႉ ၶဵင်ႈၶႅင်ၵၼ်ဝႆႉႁေၵေႃႈ ၼႂ်ၼႆႉတႄႉၵေႃႈ ၸွမ်ပိဝ်ၶဝ် ပူတ်းလူင်းယဝ်ႉ ပူတ်းလူင်းယဝ်ႉၼႆၶႃႈၼႃႇ။ ႁေၵေႃႈ လႆႈၶိုၼ်းထွႆတပ်ႉၶဝ်ဢွၵ်ႇၵႂႃႇၼႆၶႃႈ။ ဢၼ်ၼႆႉ ၶႃႈလုၵ်ႉတီႈ တႃႈၶီႈလဵၵ်း News Agency ႁေ မႃးလူၼႄပီႈၼွင်ႉၶဝ်ၶႃႈၼႃႇ။ ၼႂ်းမိူင်းတႆးပွတ်းႁွင်ႇ ၸႄႈဝဵင်းသီႇပေႃႉ တီႈထုင်ႉၼမ်ႉမႃႉၼႆၶႃႈၼႃႇ။ ၶိူဝ်းတပ်ႉၵူဝ်းၵၢင်ႉလႄႈ SSPP/SSA ၶဵင်ႈၶႅင်တေႃႇၵၼ် လွင်ႈၶဝ်ႈႁိမ်ၼႃႈတီႈၵၼ်ၼႆႉၵေႃႈ ၶႃႈလူၵႂႃႇမူတ်းယဝ်ႉၼေႃႈ။ ဢၼ်ၼႆႉ ဢၼ်သိုပ်ႇမၼ်းၶႃႈၼႃႇ။ ၽိူဝ်ႇထိုင်မႃးၼႂ်ၼႆႉ ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႂ်ၼႆႉၼႆၶႃႈၼႃႇ ၸုမ်း MNDAA ၵူဝ်းၵၢင်ႉ ပူတ်းလူင်းၶိုၼ်းၸွမ်ပိဝ်ၶဝ်ႁေ တေထွႆဢွၵ်ႇၼႂ်းပိုၼ်ႉတီႈၼမ်ႉမႃႉၼႆၶႃႈၼႃႇ။ မိူဝ်ႈဝႃးၼႆႉတႄႉၵေႃႈ ၶဝ်ၶဝ်ႈမႃးႁေၵေႃႈ မႃးၸတ်းၵၢၼ်ဢၢင်ႈမႃး ႁဵတ်းတႄႇတင်ႈၵၢၼ်ဢုပ်ႉပိူင်ႇၼႆၼၼ်ႉၼႃႇၼေႃႈ။ ပေႃးမီးၵၢၼ်သူင်ႇလိၵ်ႈၸူး ပူႇၵၢင်ႉပူႇၵႄႇ ႁိမ်းႁွမ်းၼၼ်ႉ ၼႂ်းပိုၼ်ႉတီႈၸိူဝ်းၼၼ်ႉႁေၵေႃႈ တေႁွင်ႉပၢင်ၵုမ် တေဢၢင်ႈၸတ်းႁဵတ်းၽၢႆႇဢုပ်ႉပိူင်ႇၼၼ်ႉၼႃႇၼႃႇ။ ၼၼ်ႉ တေႁဵတ်းၼၼ်ႁဵတ်းၼႆၼႆ တႃႇၵေႃႈ ၽိူဝ်ႇၶမ်ႈဝႃး ဝၼ်းထီႉ 30 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၶမ်ႈ 9 မူင်းၸိူဝ်းၼႆႉ ၶဝ်လႆႈၶေႃႈပူင်တၢင်းၼိူဝ်လူင်းမႃးဝႃႈ ႁႂ်ႈထွႆဢွၵ်ႇပၼ်ၶိုၼ်း တီႈၼႂ်းၼႃႈတီႈထုင်ႉၼမ်ႉမႃႉၼႆၶႃႈဝႃႈၼႃႇ။ ၽိူဝ်ႇၼႂ်ၼႆႉ ၵၢင်ၼႂ် ၼႂ်ၼႆႉၼေႃႈ ၶဝ်ၵေႃႈၶိုၼ်းလႆႈပူတ်းလူင်းၸွမ်ပိဝ်ၶဝ်ၼႆၶႃႈ။ ယဝ်ႉၵေႃႈ တေလႆႈထွႆဢွၵ်ႇပၼ် ၼႂ်းၼႃႈတီႈထုင်ႉၼမ်ႉမႃႉၼႆၶႃႈဝႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇလီႁူဝ်ၼိုင်ႈၼေႃႈ။ လီၸိူင်ႉႁိုဝ်လႃႇၼႆ မၼ်းမီးပၢင်တိုၵ်း တေဢမ်ႇလႆႈမႃးတိုၵ်းၶိုၵ်ႉပီႈၼွင်ႉၵူၼ်းမိူင်းၼၼ်ႉၶႃႈၼႃႇ။ ၶႃႈတႄႉၵေႃႈ ၶႃႈဝူၼ်ႉမွၵ်ႈၼၼ်ႉၵူၺ်းၵွၼ်ႇၼေႃႈ။ ဢၼ်ၼႆႉၵေႃႈႁူဝ်ၼိုင်ႈၶႃႈ။ မိူဝ်ႈၼႆႉလႆႈယုမ်ႉလႆႈဢိၼ်ၶႃႈၼႃႇ လႆႈယိၼ်းၶၢဝ်ႇဢၼ်ၼႆႉ။ ၸုမ်း MNDAA ၶဝ်ၼႆႉ လႅပ်ႈတေလႆႈထွႆဢွၵ်ႇၵႂႃႇ ဢၼ်ၵႆၵၼ်တင်းၼမ်ႉမႃႉ မွၵ်ႈ 6 လၵ်းၼႆၶႃႈဝႃႈၼႃႇ။ လႅပ်ႈတေလႆႈထွႆဢွၵ်ႇၵႂႃႇ ၵႆယူႇမွၵ်ႈ တီႈမွၵ်ႈၼမ်ႉပွင်ႈၼၼ်ႉၶႃႈဝႃႈၼႃႇ။ လႅပ်ႈတေလႆႈထွႆၵႂႃႇယူႇမွၵ်ႈတီႈၼၼ်ႉၼႆၶႃႈဝႃႈၼႃႇ။ ၼႂ်းၶၢဝ်ႇၼႆႉတႄႉ တႅမ်ႈမႃး တေလႆႈထွႆ ႁႂ်ႈမၼ်းၵႆၵၼ်တင်းထုင်ႉၼမ်ႉမႃႉ 6 လၵ်းၼႆၶႃႈဝႃႈၼႃႇ။ တၢင်းၼိူဝ်ၶဝ်ပူင်ၶေႃႈၵႂၢမ်းမႃးၼႆႉ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၵေႃႈ ၸူမ်းၸွမ်းလႆႈဢဝ်ၼေႃႈ။ ၶႃႈတႄႉၸူမ်းဢဝ်ၼႃႇ ႁူဝ်ၼိုင်ႈ ဢမ်ႇပဵၼ်ပၢင်တိုၵ်း။ ယဝ်ႉၵေႃႈ ႁဝ်းၶႃႈသိုပ်ႇၵႂႃႇထွမ်ႇထႅင်ႈႁူဝ်ၼႆႉၶႃႈၼႃႇ။ မိူင်းတႆးပွတ်းၸၢၼ်းၼႆႉၶႃႈ တီႈဝဵင်းပၢင်လွင်း တီႈဝၢၼ်ႈလိၼ်းပွႃႇလႃႉၼႆႉၶႃႈၼႃႇ။ မီးၵူၼ်းဝၢၼ်ႈၵေႃႉၼိုင်ႈၼႆႉၶႃႈ ၵႂႃႇၵဵပ်းလႆႈမႃး မၢၵ်ႇပွမ်း ဢၼ်ႁွင်ႉဝႃႈ M79 ၼႆႉၶႃႈၼႃႇ။ သႂ်ႇမႃးၼႂ်းထူင်ၼႆႉၶႃႈ ဢမ်ႇႁူႉႁႄလႄႈၵေႃႈ ၵဵပ်းမႃးၼၼ်ႉၼႃႇၼေႃႈ ထၢင်ႇပဵၼ်ဢီႈသင်ၼႃႇ။ ၽိူဝ်ႇမႃးထူၵ်းဢွၵ်ႇၼႂ်းထူင်ၵေႃႈ ၵိုင်ႉၵၢင်ႉတႅၵ်ႇၼႆႉၶႃႈၼႃႇ ႁဵတ်းႁႂ်ႈ မၢတ်ႇၸဵပ်းၵႂႃႇႁူၵ်းၵေႃႉၼႆႉၶႃႈၼႃႇ။ ဢၼ်ၼႆႉ ပိူင်ပဵၼ်မၼ်းပဵၼ်ၵႂႃႇ မိူဝ်ႈဝၼ်းထီႉ 28 ၵၢင်ၼႂ် 7 မူင်းၼႆႉၶႃႈၼႃႇ မိူဝ်ႈပူၼ်ႉမႃးၼႆႉၶႃႈၼႃႇ။ ဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ၵၢင်ၼႂ် 7 မူင်းၼႆႉၶႃႈၼေႃႈ။ ၵမ်းၼႆႉ တေၵွင်ႉၵၼ်ဝႃႈပဵၼ် 28 လႆႈၼႆႉ။ မိူဝ်ႈလဵဝ် ၵူၼ်းဢၼ်လႆႈမၢတ်ႇၸဵပ်း တင်းႁူၵ်းၵေႃႉၼၼ်ႉ ၽႅဝ်ဝႆႉတီႈ ႁူင်းယႃလူင်ဝဵင်းတူၼ်ႈတီး ယူတ်းယႃတူဝ်ဝႆႉယူႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ လႆႈငိၼ်းယူႇ ၵမ်းၵမ်းလႆႈငိၼ်းၶႃႈၼေႃႈ ၵဵပ်းမၢၵ်ႇတႅၵ်ႇ ၵဵပ်းမၢၵ်ႇတႅၵ်ႇၼႆႉၵေႃႈၼႃႇ။ ၼႆႉၵေႃႈ ယွၼ်းၾၢင်ႉၶႃႈၼေႃႈ ႁူဝ်ၼိုင်ႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ တီႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼႆႉၶႃႈၼႃႇ ထုၵ်ႇၾႃႉၽႃႇႁေၵေႃႈ ၽူႈၸၢႆးသၢမ်ၵေႃႉ လႆႈလူႉသၢႆၸႂ်ၵႂႃႇၼႆႉၶႃႈၼႃႇ။ ၼႂ်းမိူင်းတႆးပွတ်းႁွင်ႇ ၼႃႈတီႈၵုမ်းၵမ် TNLA ၼႆႉၶႃႈၼႃႇ ၸႄႈဝဵင်းၵူတ်ႉၶၢႆ ဢုၵ်ႉၸုႁူဝ်ၼွင်ၼႆႉၶႃႈ ၵုင်းၶျၢၼ်းၼႆႉၶႃႈဝႃႈၼႃႇ တႅမ်ႈဝႆႉၽၢႆႇမၢၼ်ႈ ၽၢႆႇတႆးႁဝ်းတႄႉ တေဝႃႈၵုင်းၵႅင်းႁိုဝ် ဢၼ်လႂ်တႄႉ ဢမ်ႇႁူႉၼေႃႈ။ တီႈဝၢၼ်ႈၼၼ်ႉၼႆႉၶႃႈဝႃႈၼႃႇ ၾူၼ်တူၵ်းႁႃႇယႂ်ႇႁႃႇလူင် မိူဝ်ႈပူၼ်ႉမႃးဝၼ်းထီႉ 28 ၼၼ်ႉၼႃႇၼေႃႈ။ ၶဝ်သၢမ်ၵေႃႉ ၵႂႃႇဢဝ်ထ ထၢၼ်ႇၼႆၶႃႈဝႃႈၼႃႇ ၽဝ်ထၢၼ်ႇဝႆႉၼႂ်းထိူၼ်ႇၼႆၵေႃႈ ၵႂႃႇဢဝ်ၼႆၶႃႈဝႃႈ။ ၽွင်းယၢမ်းၼၼ်ႉၵေႃႈ ၽူၼ်လူင်လူမ်းလူင်ႁေ ထုၵ်ႇၽႃႉၽႃႇၼႆၶႃႈၼႃႇ လႆႈလူႉသၢႆၸႂ်ၵႂႃႇတင်းသၢမ်ၵေႃႉၼႆၶႃႈ။ ၵူၼ်းတၢႆၸိူဝ်းၼႆႉ ဢႃႇယု 62 ပီ ၸိုဝ်ႈႁွင်ႉဝႃႈ ဢူးလူၺ်ႇၶႆႇ ဢႃႇယု 36 ပီ ၸိုဝ်ႈႁွင်ႉဝႃႈ ဢူးဢၢႆႈလူၺ်ႇ ဢႃႇယု 30 ပီ ၸိုဝ်ႈႁွင်ႉဝႃႈ ဢူးဢၢႆႈမူၼ်းၼႆၶႃႈၼႃႇ။ သၢမ်ၵေႃႉလႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ပဵၼ်ဝၼ်းႁႅင်းၵၢၼ် ပဵၼ်ဝၼ်းႁႅင်းငၢၼ်းၼႃႇၼေႃႈ။ မိူင်းမၢၼ်ႈ ပူဝ်ႇၶျူပ်ႉမိၼ်းဢွင်ႇလၢႆႇၶဝ် ၸွမ်သိုၵ်းလူင်မိၼ်းဢွင်ႇလၢႆႇၶဝ်ၵေႃႈ ႁဵတ်းပၢင်ၵုမ်ၼၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းသူင်ႇပၼ်လိၵ်ႈယိုၼ်ႈမွပ်ႈၼၼ်ႉၼႃႇၼေႃႈ ဢၼ်မၢၼ်ႈႁွင်ႉဝႃႈ တဝၼ်းလွႃႇၼၼ်ႉ မၼ်းယွမ်းႁပ်ႉဝႃႈ ၼႂ်းမိူင်းမၢၼ်ႈမိူဝ်ႈလဵဝ်ၼႆႉ ႁႃၵူၼ်းႁဵတ်းၵၢၼ်ႁဵတ်းငၢၼ်း ယၢပ်ႇတႄႉတႄႉၼႆၶႃႈဝႃႈၼႃႇ။ လႄႈ ယွၼ်ႉၼၼ်လႄႈ ၵူၼ်းႁဵတ်းၵၢၼ် ဢၼ်မီးယူႇၼႂ်းမိူင်းၸိူဝ်းၼႆႉ ပေႃးတေသူင်ႇၼွၵ်ႈမိူင်းၼႆ မၼ်းတေၸႅတ်ႈတူၺ်းလီလီငၢမ်းငၢမ်း ၸွင်ႇမၼ်းၵိုင်ႇငၢမ်ႇၵၼ်ၼၼ်ႉၼႃႇၼႃႇ။ ဢၼ်ၵႂႃႇလႆႈငိုၼ်းႁူဝ်လိူၼ်ၸိူဝ်းၼႆႉႁေၵေႃႈ တေၶိုၼ်းၸတ်းႁဵတ်း ဝၢင်းၽႅၼ်မႂ်ႇမႂ်ႇၼႆၶႃႈဝႃႈၼႃႇ ၵဵဝ်ႇၵပ်းလူၺ်ႈ ၵၢၼ်ၸတ်းၵၢၼ်သူင်ႇၵူၼ်းႁဵတ်းၵၢၼ်ၵႂႃႇၼွၵ်ႈမိူင်းၼႆႉၵေႃႈ ၼႆႉၵေႃႈႁူဝ်ၼိုင်ႈၶႃႈၼေႃႈ။ ၼႆႉတႄႉၵေႃႈ မၼ်းယွမ်းႁပ်ႉမႃးၶႃႈၼႃႇ ဝႃႈမၼ်းႁဵတ်းႁႂ်ႈဝၢၼ်ႈမိူင်းၼႆႉ ဢမ်ႇမီးၵူၼ်းႁဵတ်းၵၢၼ်ၼၼ်ႉၼေႃႈ ပိူၼ်ႈပၢႆႈပႅတ်ႈမူတ်းၼႃႇ။ ၼႆႉၵေႃႈႁူဝ်ၼိုင်ႈ။ ၶၼ်ၶမ်းၼႆႉ မိူဝ်ႈၼႆႉ 7,420,000 ၶႃႈၼႃႇ 1 ၵျၢပ်ႈၼႃႇ။ ၶၼ်ငိုၼ်းတႄႉၵေႃႈ 1 ဝၢတ်ႇထႆး လႆႈယူႇ 128 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,400၊ ငိုၼ်းၶႄႇ 1 ယွၼ်ႇ လႆႈယူႇ 509 ၶၼ်ၶႃႈၼေႃႈ။ ၶၼ်ၶဝ်ႈၶႄႇၶဝ်ႈၵၢပ်ႇ 1 ၸွႆႉ 1,605 ၶၼ်ၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ပဵတ်ႉၶႃႈ ဢၼ်တႄႉၵမ်းၶႃႈ ၸိုဝ်ႈဝႃႈ ႁႆးတႆးၼႆၶႃႈၼႃႇ။ တၢင်းၼႂ်း တိၵ်ႉတွၵ်ႉၵေႃႈ ၵူတ်းလၢႆႉ ၵူတ်းသျႄးၽွင်ႈၶႃႈၼႃႇ။